မႂ်ႇသုင်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ၶၢဝ်ႇလီတွၼ်ႈတႃႇၵူႈၵေႃႉ တီႈဢၼ်မွင်းႁႃတိုဝ်ႉတၢင်းလီလီ တွၼ်ႈတႃႇတေသၢင်ႈၼႃႈၵၢၼ်ပၢႆးမၢၵ်ႈမီးၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉ တီႈၼႂ်းႁူင်းၵၢၼ်သတ်းမွင်း ၸတ်းဝႆႉပၼ်ၵူႈၵေႃႉ တွၼ်ႈတႃႇပီႈၼွင်ႉၽူႈၶဝ်ႈလဵပ်ႈႁဵၼ်းႁိုဝ် ပႆႇလဵပ်ႈႁဵၼ်းႁိုဝ် တီႈသူၼ်ၸႂ်ႁိုဝ် ၸိူဝ်းၼႆႉၶႃႈၼေႃႈ။ ပေႃးဝႃႈမီးၵၢင်ၸႂ်တီႈၶႂ်ႈပဵၼ်ၽူႈလူင်းတိုၼ်း ပဵၼ်ၽူႈႁူမ်ႈၼႃႈၵၢၼ်ႁဵတ်းသၢင်ႈၼႃႈၵၢၼ်ပၢႆးမၢၵ်ႈမီး သၵ်ႉသႅတ်ႉမေႃး ၵႃႈၼႆၸိုင်ၼႆ ၼႂ်းၶၢဝ်းတၢင်းဝၼ်းထီႉ 21 လႄႈ ဝၼ်းထီႉ 22 လိူၼ်ထီႉ 2 ပီ 2023 ၼႆႉၼႆႉ မီးဝႆႉပၼ်ပရူဝ်ႇမူဝ်းသျိၼ်း ၶိုၵ်ႉတွၼ်း တွၼ်ႈတႃႇၵူၼ်းတီႈဢၼ်ၶႂ်ႈပဵၼ်ၽူႈလူင်းတိုၼ်းလၢႆးယႂ်ႇ တီႈၼႂ်းႁူင်းၵၢၼ်သတ်းမွင်းၶႃႈ ပီႈၼွင်ႉၶဝ်။ ၶိုၵ်ႉတွၼ်းပေႇၸႂ်ၶႃႈ လူၺ်ႈတီႈပီႈၼွင်ႉၶဝ် တေလႆႈၸႂ်ႉတိုဝ်းၶူဝ်းၶွင်ၵုမ်ႇထူၼ်ႈၸဵမ်မဵဝ်းၶႃႈၼေႃႈ။ မီးၽၢႆႇပၢႆးယူႇလီ မီးၽၢႆႇလွင်ႈၵၢၼ်ၸႂ်ႉတိုဝ်း ၵူႈၸိူဝ်ႉၵူႈမဵဝ်း ၽၢႆႇလွင်ႈႁၢင်ႈၶိူင်ႈႁၢင်ႈၽၢင် ၵူႈၸိူဝ်ႉၵူႈမဵဝ်း တဵမ်ထူၼ်ႈတီႈၼႂ်းၸုမ်ႇဢၼ်ၼႆႉၸုမ်ႇလဵဝ်။ ပီႈၼွင်ႉၶဝ် သိုပ်ႇၸႂ်ႉပဵၼ်ၽူႈလူင်းတိုၼ်းလၢႆးယႂ်ႇလၢႆးလဵဝ်ၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ဢၼ်ၶိုၵ်ႉတွၼ်းတီႈသုတ်း တင်းမူတ်းမူတ်း ၶူဝ်းၶွင်ဢၼ်ၼႆႉၼႆႉ မီးၸေႈမီးၸုင်ႇ ၵႃႈၶၼ်ၶႃႈၼေႃႈ။ ၵႃႈၶၼ်ပုင်ႇမၢၼ်ႇၼႆႉၼႆႉ တေတူၵ်းယူႇ 14,655 ဝၢတ်ႇၶႃႈ ပီႈၼွင်ႉၶဝ်။ ၵူၺ်းၵႃႈ ၼႂ်းဝၼ်းထီႉ 21 လႄႈ 22 ၼႆႉၼႆႉ မီးသုၼ်ႇလူတ်းၶႃႈ လူတ်းထိုင်ပဵၼ် 1,155 ဝၢတ်ႇၵမ်းသိုဝ်ႈၶႃႈ ပီႈၼွင်ႉၶဝ်။ ဢူဝ်းႁူဝ်း လၢႆးယႂ်ႇၵေႃႈပဵၼ် ယဝ်ႉၵေႃႈမီးသုၼ်ႇလူတ်းပဵၼ်ၽၼ်းပၢႆ တူၵ်းငိုၼ်းသႅၼ်ပၢႆ ငိုၼ်းမိူင်းႁဝ်းလႄႈ ပီႈၼွင်ႉၶဝ်။ ဝူၼ်ႉတူၺ်းလူးၼၼ်ႉၼေႃႈ ၵိုတ်းလိူဝ်ၶႄႈ 13,500 ပဵၼ်ၽူႈလူင်းတိုၼ်းလၢႆးယႂ်ႇၵႂႃႇၵမ်းသိုဝ်ႈၶႃႈ ပီႈၼွင်ႉၶဝ်။ ဢမၢတ်ႈၶႃႈၼႅၼ်းတဵမ် 30,000 PV ပီႈၼွင်ႉၶဝ် ပဵၼ်ဢဵၵ်ႉသၵႃႇတိပ်ႉ ၸိူဝ်းတီႈဢၼ်ဝူၼ်ႉတႅၵ်ႇတတ်းသဵၼ်ႈၸႂ် ဝၼ်းမိူဝ်ႈၼႆႉ ၺႃးၵၢမ်ႇလီတီႈသုတ်းၶႃႈ 13,500 ပႄႉပႄႉ ပဵၼ်ၽူႈလူင်းတိုၼ်းလၢႆးယႂ်ႇ ၼႂ်းဝၼ်းထီႉ 21 လႄႈ 22 လိူၼ်ထီႉ 2 ပီ 2023 ၼႆႉၶႃႈ ပီႈၼွင်ႉ။ ဢွၼ်ၵၼ်သိုပ်ႇသျႄးပၼ်ၵၼ်ၼမ်ၼမ်ၶႃႈ။ တႄႉ ပီႈၼွင်ႉၶဝ် ဢၼ်လွင်ႈယႂ်ႇတီႈသုတ်း ဝၼ်းမိူဝ်ႈၼႆႉ မီးၽႂ်ၽွင်ႈၶႃႈ တီႈဢၼ်ဝႃႈ ဢမ်ႇၵျိူၵ်ႈလီ ၵူဝ်ပုမ်ၶႆႈ ပႅပ်ႇဝႃႈ တူဝ်တႄႉဢမ်ႇယႂ်ႇ တႄႇဝႃႈ မီးၶႆႈမီးမၼ်း လိုမ်းၸႂ်ၵေႃႈ မၢင်ၵေႃႉ တင်းတူဝ်ယႂ်ႇ တင်းၶႆႈတင်းမၼ်း၊ မၢင်ၵေႃႉ တူဝ်ယွမ်ယွမ် ပုမ်ၶႆႈၶႆႈ၊ လိုမ်းၸႂ်ၵေႃႈ မၢင်ၵေႃႉ တူဝ်ဢူၼ်ႈ မူမ်ႉမူမ်ႉယမ်ႉယမ်ႉ၊ လိုမ်းၸႂ်ၵေႃႈ မၢင်ၵေႃႉ ဢမ်ႇၶႂ်ႈပီးသေဢိတ်း ၵူဝ်ပီး တႄႇဝႃႈ ႁၢမ်ႈၵျိူၵ်ႈၵိၼ် ၸိူဝ်းၼႆႉ ၸင်ႇမီးၶႃႈ ပီႈၼွင်ႉၶဝ်။ ပေႃးဝႃႈဢမ်ႇၵိၼ်သမ်ႉ ၵူဝ်ဢမ်ႇမီးႁႅင်းႁဵတ်းၵၢၼ်လႄႈ ၸိူဝ်းၼႆႉ ၸင်ႇမီးၶႃႈ ပီႈၼွင်ႉၶဝ်။ ပေႃးဝႃႈမီးၵူၼ်းၵုမ်ႇၼႆႉၶႃႈၼေႃႈ ဝၼ်းမိူဝ်ႈၼႆႉ မီးၶၢဝ်ႇလီလီ မႃးၼႄႉၼမ်းၶႃႈ ပီႈၼွင်ႉၶဝ်။ ၶွင်ၸႂ်ႉလီလီ ယႃႈၵမ်ႉထႅမ် ပၢႆးယူႇလီ တီႈဢၼ်တေၸွႆႈလူတ်းယွမ်းၼမ်ႉၼၵ်း ၸွႆႈလူတ်းယွမ်းၶႆမၼ်း ၸွႆႈလူတ်းယွမ်း သိင်ႇတီႈဢၼ်မၼ်းတေႁဵတ်းႁႂ်ႈႁဝ်းၶႃႈ ပီးဢူၼ်ႈၶိုၼ်ႈ ႁဵတ်းႁႂ်ႈပၢႆးယူႇလီႁဝ်းၶႃႈ ဢမ်ႇၶႅမ်ႉ ႁဵတ်းႁႂ်ႈႁဝ်းၶႃႈ မီးဢဵၼ်မီးႁႅင်း ၸိူဝ်းၼႆႉၼႆႉ ၶိုၵ်ႉတွၼ်းပေႇၸႂ်ၶႃႈ။ ႁူင်းၵၢၼ်သၵ်ႉသႅတ်ႉမေႃး ၸတ်းမႃးပၼ် ပေႃႇတီႇတီႇသၢႆးၶႃႈ ပီႈၼွင်ႉၶဝ် ၶိုၵ်ႉတွၼ်းပေႇၸႂ်ၶႃႈ။ ဢၼ်ၼႆႉၼႆႉ ၵိူပ်ႇပဵၼ်ၽူႈလူင်းတိုၼ်းလၢႆးယႂ်ႇ ၸမ်ပဵၼ်ၽူႈလူင်းတိုၼ်းလၢႆးယႂ်ႇလႄႈ ပီႈၼွင်ႉၶဝ် ၸတ်းမႃးပၼ်တဵမ်ထူၼ်ႈၶႃႈ။ ၵႃႈၶၼ်မၼ်းၼႆႉ တေတူၵ်းယူႇ 14,960 ၶႃႈ ပီႈၼွင်ႉၶဝ်။ ပေႃးဝႃႈသိုဝ်ႉပုင်ႇမၢၼ်ႇတၢင်းၼွၵ်ႈၶႃႈၼေႃႈ တႄႇဝႃႈ ၼႂ်းဝၼ်းထီႉ 21 22 ပီ 2023 ၼႆႉၼႆႉ ဢူဝ်းႁူဝ်း သုတ်းယွတ်ႈ လူတ်းပၼ်ပဵၼ်ၵႃႈၶၼ် 2,500 ၵမ်းသိုဝ်ႈၶႃႈ။ လူတ်းပၼ်ပဵၼ်ၵႃႈၶၼ် 2,500 ၵိုတ်းလိူဝ်ယူႇ 12,460 ဝၢတ်ႇၵူၺ်းၶႃႈ ပီႈၼွင်ႉၶဝ်။ လႆႈၵႂႃႇ ပေႃႇတီႇတီႇသၢႆးၼႆႉ တဵမ်တဵမ်ထူၼ်ႈထူၼ်ႈ ယဝ်ႉၵေႃႈ လႆႈဢမၢတ်ႈၶႃႈၼႅၼ်း PV ၼႆႉၼႆႉ 2,600 ပၢႆ 15 PV ၶႃႈ ပီႈၼွင်ႉၶဝ်။ သုတ်းယွတ်ႈပေႇၸႂ်ၶႃႈ။ မီးၽႂ်ၽွင်ႈၶႃႈ တီႈဢၼ်ဝႃႈ ၶႂ်ႈတူၺ်းထိုင်ပၢႆးယူႇလီၶႃႈ လူတ်းၼမ်ႉၼၵ်း ၶႂ်ႈႁၢင်ႈလီသေၵေႃႈ သမ်ႉၶႂ်ႈမီးတိုဝ်ႉတၢင်းသၢင်ႈငိုၼ်းၶႃႈ။ ဢူဝ်း တႄႇဝႃႈၶႃႈ ပီႈၼွင်ႉၶဝ် တီႈဢၼ်ပိုၼ်ၽၢဝ်ႇၵႂႃႇ မိူဝ်ႈၵႆႈသွင်ဢၼ်ၼႆႉၼႆႉ ပဵၼ်တွၼ်ႈတႃႇပၢႆးယူႇလီလႄႈ ပဵၼ်တွၼ်ႈတႃႇၶွင်ၸႂ်ႉတၢင်းတိုဝ်း ၵူႈမိုဝ်ႉၵူႈဝၼ်း ပဵၼ်တွၼ်ႈတႃႇၵူၼ်းတီႈဢၼ်ၶႂ်ႈသူၺ်ႇၶႂ်ႈငၢမ်း ၶႂ်ႈပီး ၶႂ်ႈပၢႆးယူႇလီၶႅမ်ႉ ၶႂ်ႈမီးဢဵၼ်မီးႁႅင်းၶႃႈၼေႃႈ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ မီးၸိူဝ်းၼၼ်ႉၵူၺ်းႁႃႉ ဢမ်ႇၸႂ်ႈၶႃႈ။ ႁူင်းၵၢၼ်သၵ်ႉသႅတ်ႉမေႃး ၸတ်းပၼ်မႃးတဵမ်တီႈ ၼႂ်းဝၼ်းထီႉ 21 22 ၼႆႉၼႆႉ တွၼ်ႈတႃႇပီႈၼွင်ႉၸိူဝ်းတီႈဢၼ်ႁဵတ်းသဵင်ၵၢၼ်ႁႆႈၵၢၼ်ၼႃး ၵၢၼ်သူၼ် ၵၢၼ်ၽုၵ်ႇသွမ်ႈ ၸွမ်းႁိူၼ်းၸွမ်းယေး ၸွမ်းသူၼ် ၸွမ်းႁႆႈၸွမ်းၼႃး ၶိုၵ်ႉတွၼ်းပေႇၸႂ်ၶႃႈ ပီႈၼွင်ႉၶဝ်။ မီးဝႆႉပၼ်ၶူဝ်းၶွင် ဢမ်ႇဝႃႈတေပဵၼ် ၽုၼ်ႇမႄးလိၼ် တီႈဢၼ်မူၼ်ႉမႄးပၼ်ႁႂ်ႈလိၼ်ၶႅင်လီၶိုၼ်ႈ ယဝ်ႉၵေႃႈ လုတ်ႇလႆႈၽုၼ်ႇ ယဝ်ႉၵေႃႈ တူၼ်ႈမႆႉၶႅင်လႅင်းၼႃႇၶႃႈၼေႃႈ။ တူၼ်ႈမႆႉၵေႃႈ ၵႅၼ်ႇၶႅင် ၸိူဝ်းၶိုၼ်ႈယႂ်ႇ ၸဵဝ်းတူၼ်ႈမၢၵ်ႇၵွၼ်ႈႁူင်းပူင်းၶႃႈၼေႃႈ။ ဢၼ်ၼႆႉႁဵမ်ၵႃႈ ယဝ်ႉၵေႃႈ မီးပၼ်ပႃး NPK သွင်မဵဝ်းၶႃႈ ပီႈၼွင်ႉၶဝ်။ NPK တီႈဢၼ်သႂ်ႇမိူဝ်ႈၽွင်းယၢမ်းႁဝ်းၶႃႈ တေၸႃႉၽုၵ်ႇလႄႈ သႂ်ႇတွၼ်ႈၼႃႈႁႂ်ႈမၢၵ်ႇၵွၼ်ႈႁူင်းပူင်းၶႃႈၼေႃႈ။ မီးသွင်မဵဝ်းၶႃႈ 2066 လႄႈတင်း 6620 ၶႃႈၼေႃႈ။ သွင်ဢၼ်ၼႆႉ ၶိုၵ်ႉတွၼ်းပေႇၸႂ် လိူဝ်သေၼၼ်ႉၵေႃႈ တွၼ်ႈတႃႇႁႂ်ႈပီႈၼွင်ႉၶဝ် ၽိူမ်ႉၽွၼ်းၽလိတ်ႉၼႆၶႃႈၼေႃႈ။ ပွၼ်ႉၵႂၢမ်းထႆးၶဝ် ပွင်ႇဝႃႈ ႁဝ်းၶႃႈတေလႆႈ မၢၵ်ႇၵွၼ်ႈႁူင်းပူင်း လိူဝ်သေၵေႃႈ မၢၵ်ႇမၼ်းမီးၼမ်ႉတၵ်း မီးၼမ်ႉဝၢၼ် ယဝ်ႉၵေႃႈ ၶၢႆမီးၵႃႈမီးၶၼ်ၶႃႈၼေႃႈ။ ဢၼ်ၼႆႉၼႆႉၵေႃႈ တေပဵၼ် ထရၢၼ်ႇသ်ၾွမ်း ဢပွင်းမၢႆ 1 လႄႈ ထရၢၼ်ႇသ်ၾွမ်း ဢပွင်းမၢႆ 2 တင်းမူတ်းမူတ်း ၸိူဝ်းပီႈၼွင်ႉၶဝ် ယၢမ်ႈၸႂ်ႉၵေႃႈလီ ဢမ်ႇယၢမ်ႈၸႂ်ႉၵေႃႈယဝ်ႉ ပေႃးဝႃႈၶႂ်ႈၸၢမ်းၸႂ်ႉတိုဝ်းတူၺ်းၶႃႈ ပီႈၼွင်ႉၶဝ် မီးပၼ်ၸေႉၸုင်ႇတင်းႁႃႈမဵဝ်းၶႃႈ။ ပေႃးဝႃႈပုင်ႇမၢၼ်ႇ ပီႈၼွင်ႉၶဝ် သိုဝ်ႉၵႃႈၶၼ်တၢင်းၼွၵ်ႈၶႃႈၼေႃႈ သိုဝ်ႉၵႃႈၶၼ်ပုင်ႇမၢၼ်ႇၼႆႉၼႆႉ တူၵ်းပဵၼ် 5,890 ၶႃႈ။ တႄႇဝႃႈ ဝၼ်းမိူဝ်ႈၼႆႉ ဝၼ်းထီႉ 21 လႄႈ 22 လိူၼ်ထီႉ 2 ပီ 2023 ဝၼ်းသုတ်းယွတ်ႈတီႈသုတ်း တွၼ်ႈတႃႇပီႈၼွင်ႉၶဝ် တၢင်းႁဵတ်းၵၢၼ်ပၢႆးမၢၵ်ႈမီးၵေႃႈလႆႈ တၢင်းသၢင်ႈၼႃႈၵၢၼ်ၽုၵ်ႇသွမ်ႈတူဝ်ၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇလိူဝ်သေၵဝ်ႇၵေႃႈလႆႈ လူတ်းတူၼ်ႈတိုၼ်း ၽိူမ်ႉၽွၼ်းၽလိတ်ႉၼႆၶႃႈ ပီႈၼွင်ႉၶဝ်။ လူတ်းတိုၼ်းလၢင်း တႄႇဝႃႈ ၽိူမ်ႉၽွၼ်းလႆႈ ၶွင်မၢၵ်ႇၶွင်ဝၢၵ်ႈ ၶွင်မၢၵ်ႇၶွင်ဝၢၵ်ႈၶွင်ႁဝ်း ၸိူင်ႉၼႆၶႃႈ။ တူၵ်းယူႇၵႃႈၶၼ်ၶႄႈ 5,450 ဝၢတ်ႇ လႆႈၶူဝ်းၶွင်ႁႃႈမဵဝ်း ၸိူင်ႉတိုဝ်းလႆႈတဵမ်တီႈ တွၼ်ႈတႃႇပီႈၼွင်ႉၸိူဝ်းတီႈဢၼ်ႁဵတ်းၵၢၼ်ၽုၵ်ႇသွမ်ႈ ယဝ်ႉၵေႃႈ ၶႂ်ႈသၢင်ႈၼႃႈၵၢၼ်ပၢႆးမၢၵ်ႈမီးထႅင်ႈ ၼိုင်ႈၽၢႆႇၼိုင်ႈပႃး သၢင်ႈငိုၼ်းၶဝ်ႈလၢႆလၢႆ လၢႆႁူႉလၢႆလၢႆတၢင်း ၶိုၵ်ႉတွၼ်းပေႇၸႂ်။ ဝၼ်းမိူဝ်ႈၼႆႉ ပေႃးႁၼ်ဝီႇတီႇဢူဝ်ႇၼႆႉ ယႃႇပေလိုမ်း သိုပ်ႇသျႄးပၼ် ဢူၺ်းၵေႃႉပီႈၼွင်ႉ လိုမ်းၸႂ်ၵေႃႈ ဢပ်ႉလၢႆးတၢင်းဝႆႉ ၼႂ်းၶၢဝ်းတၢင်း 2 ဝၼ်းၼႆႉၵူၺ်းၶႃႈ ပီႈၼွင်ႉၶဝ်။ ၶႂ်ႈၵၢမ်ႇလီၸိူင်ႉၼႆထႅင်ႈၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၶိုဝ်းမၼ်းၶိုၵ်ႉတွၼ်းတႄႉတႄႉၶႃႈ ယွမ်းပဵၼ်လၢႆလၢႆဢၼ်ၵမ်းသိုဝ်ႈၶႃႈ။ ဢွၼ်ၵၼ်သိုပ်ႇသျႄးၵၼ်ၵူႈၵေႃႉၶႃႈ။